မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ မႂ်ႇသုင် တႆးၵေႃႉႁၵ်ႉ တီႈႁၵ်ႉလႄႈၼပ်ႉထိုဝ်ၶႃႈ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းလိူၼ် 4 မူၼ်းၼေႃႈ၊ ဝၼ်းလိူၼ် 4 မူၼ်းၼႆႉ ပေႃႈမႄႈပီႈၼွင်ႉၶဝ် ႁဵတ်းၵၢၼ်ႁဵတ်းငၢၼ်း မိူဝ်ႈၼႆႉပဵၼ်ဝၼ်းလိုဝ်ႈၵၢၼ်ၼေႃႈ။ ပီႈၼွင်ႉတၢင်းမိူင်းၵွၵ်ႇၼႆႉ ပိူၼ်ႈသိုပ်ႇသၢႆမႃးဝႃႈ မိူဝ်ႈၼႆႉဢမ်ႇႁဵတ်းၵၢၼ် လုင်းသြႃႇ မိူဝ်ႈၼႆႉယူႇလၢႆတင်းဝၼ်းဢႃႈ။ ပေႃးယူႇလၢႆၼႆၵေႃႈ မႃးဢုပ်ႇၵၼ်လၢတ်ႈတေႃႇၵၼ်ၼေႃႈ၊ မႃးႁႃဢုပ်ႇၵၼ်လၢတ်ႈတေႃႇၵၼ်ၼႃႇ ၼင်ႇႁိုဝ်တေလႆႈတၢင်းႁူႉၼႃႇ ႁႂ်ႈပဵၼ်တၢင်းႁူႉ ဢုပ်ႇၵၼ်လၢတ်ႈတေႃႇၵၼ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ထၢမ်မႃးၶႃႈ ၶႂ်ႈထၢမ်မၢႆၽူင်း ၸွင်ႇလီႁႃႉ ဢမ်ႇလီၼႆၼေႃႈ။ မၢႆၽူင်းၶႃႈၸွင်ႇလီၼႄႇ မၢႆၽူင်းၶႃႈၸွင်ႇမီးငိုၼ်းၼႄႇ မၢႆၽူင်းၶႃႈၸွင်ႇလွတ်ႈၽေးၼႄႇ ၼႆၼေႃႈ။ တႅမ်ႈမႃးၶႃႈ တႅမ်ႈမႃးၶႃႈ။ မိူဝ်ႈလဵဝ်လႆႈတၼ်းဢႃႈၼႃႇ ၵၢင်ၼႂ်ၸဝ်ႉၵေႃႈ ၶိုၼ်ႈၵျွင်းႁေ ၶိုၼ်ႈၵျွင်းယဝ်ႉၵေႃႈ မိူဝ်ႈလဵဝ်ၵေႃႈ ပီႈၼွင်ႉၵေႃႈမႃးလႄႇ ပီႈၼွင်ႉၵေႃႈမိူဝ်းၵႂႃႇတၼ်းဢႃႈၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မီးပီႈၼွင်ႉထၢမ်မၢႆၽူင်း ၵေႃႈလုင်းသြႃႇတေလၢတ်ႈၼႄလွင်ႈ မၢႆယေးငိုၼ်းၼႃႇ။ မၢႆယေးငိုၼ်းၼႆႉ ဢယေးယႂ်ႇၵႃႈၼႃႇ မၢႆယေးငိုၼ်းၼႆႉၼႃႇ လူဝ်ႇလႆႈ ဢဝ်တူဝ်ပဵၼ် တူဝ်မီးငိုၼ်း တူဝ်မီးငိုၼ်းမၼ်းသႂ်ႇၼႃႇ မၢႆယေးငိုၼ်းၽႂ် မၢႆယေးငိုၼ်းမၼ်းၼႃႇ။ ယဝ်ႉၵေႃႈ တၢင်းလင်ႁႂ်ႈမီး 5 ၼႃႇ တူဝ်တၢင်းလင်ႁႂ်ႈမီး 5 ၼႃႇ။ 0943325077 ဢၼ်ၼႆႉတမ်းလီၶႃႈ ဢမ်ႇလီၶႃႈ။ 0943325077 ဢၼ်ၼႆႉဢမ်ႇလီၶႃႈၼႃႇ။ 094 ၼႆႉ ဢမ်ႇလီၶႃႈ ဢမ်ႇလီၶႃႈ ပေႃးဝႃႈမၼ်းမီးသုၼ်ၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0992908410 ဢၼ်ၼႆႉဢမ်ႇလီၶႃႈၼႃႇ ဢမ်ႇလီၶႃႈ။ 396 ၶႃႈ။ ၼႆၶႃႈ မၢႆယေးငိုၼ်းၸိူင်ႉၼႆၼႆႉလီ မၢႆယေးငိုၼ်းၸိူင်ႉၼႆၼႃႇ 696 ၶႃႈ 3965 6395 ၸိူင်ႉၼႆ မၢႆယေးငိုၼ်းၼႃႇ မၢႆယေးငိုၼ်းၽႂ် မၢႆယေးငိုၼ်းမၼ်း ႁႂ်ႈၵဵပ်းလႆႈႁိုင်ႁိုင် ႁႂ်ႈငိုၼ်းၶဝ်ႈၼမ်ၼမ်ၼႃႇ။ ပေႃးငိုၼ်းၶဝ်ႈမႃးၵေႃႈ ယႃႇႁႂ်ႈဢွၵ်ႇၵႂႃႇၼႃႇ ႁႂ်ႈမီးတူဝ် 5 ၸွမ်းၼႃႇ။ 2465 2465 6425 ၼႃႇ 8789 ၼႃႇ 8789 7895 ၼႆႉ ၸိူဝ်းၼႆႉမီးတူဝ် 5 ၼႆႉ 7895 ၼေႃႈ။ 2895 ဢၼ်ၼႆႉၵေႃႈမီးတူဝ် 5 ၼႃႇ။ မၢႆယေးငိုၼ်းႁႃႉ မၢႆယေးငိုၼ်းႁႃႉ လူဝ်ႇႁႂ်ႈမီးတူဝ်ငိုၼ်းၼႃႇ။ 0980083744 ဢၼ်ၼႆႉမၼ်းလီၶႃႈ မၼ်းလီၶႃႈ မၼ်းလီၶႃႈ။ 0657594123 ဢၼ်ၼႆႉမၼ်းလီၶႃႈ မၼ်းမီး 12 ၶႃႈ 1221 ၼႆႉမၼ်းလီၶႃႈ။ 0617547420 ဢၼ်ၼႆႉဢမ်ႇလီၶႃႈ ဢမ်ႇလီၶႃႈ ဢၼ်ၼႆႉဢမ်ႇလီ မၼ်းဢမ်ႇလီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 5678 5678 တႄႉမၼ်းဢမ်ႇလီၶႃႈ။ 67 ၼႆႉပဵၼ်မူၺ်ႉလူင်ၶႃႈ။ 099296989886 လီ လီ လီ။ 0992734332 ဢၼ်ၼႆႉမၼ်းလီၶႃႈ။ 27 ၵေႃႈဢမ်ႇလီ၊ 73 ၵေႃႈဢမ်ႇလီၶႃႈ။ 27 ၼႆႉ ပိူၼ်ႈဝႃႈၽၢၼ်ငိုၼ်းဝႃႈ၊ 27 ၼႆႉၽၢၼ်ငိုၼ်း၊ 73 ၼႆႉ ၺႃးၵႃးၽႃႇ လူတ်ႉၽႃႇၼႃႇ။ 37၊ 37၊ 73 ၼႆႉ ၵႃးၽႃႇ လူတ်ႉၽႃႇ ၵႃးတမ် လူတ်ႉတမ်ၼႃႇ။ 0937592297 ဢၼ်ၼႆႉၵေႃႈဢမ်ႇလီ၊ မၼ်းမီး 37၊ 37၊ 73 ၼႆႉဢမ်ႇလီ၊ ၺႃးၵႃးၽႃႇ လူတ်ႉၽႃႇၼေႃႈ။ 09952040496 ဢၼ်ၼႆႉဢမ်ႇလီၶႃႈ၊ ဢမ်ႇလီ၊ သုၼ်ၼမ်ၼႃႇၶႃႈ။ ပေႃးၵႂႃႇသိုဝ်ႉမၢႆၽူင်းၼႆ သုၼ်ဢဝ်တူဝ်လဵဝ်ၵူၺ်းၼႃႇ၊ သုၼ်ဢဝ်တူဝ်လဵဝ်ၵူၺ်း။ 0824564495 ဢၼ်ၼႆႉလီၶႃႈ၊ ဢၼ်ၼႆႉလီ လီၶႃႈ။ 0945386895 ဢၼ်ၼႆႉၵေႃႈလီၶႃႈ၊ လီဢႃႈ၊ ဢၼ်ၼႆႉလီၶႃႈ။ 0932677983 ၼႃႇ။ ဢၼ်ၼႆႉမၼ်းလီၶႃႈ၊ မၼ်းမီး 67၊ 76 ၼႆႉမၼ်းလီ၊ 67၊ 76 ၼႆႉမၼ်းလီ။ 0896377830 ဢမ်ႇလီ ဢမ်ႇလီ၊ 73 ၵေႃႈဢမ်ႇလီ၊ 70 ၵေႃႈဢမ်ႇလီ၊ 30 ၵေႃႈဢမ်ႇလီၼေႃႈ။ 0853247412 ဢၼ်ၼႆႉမၼ်းလီၶႃႈ၊ မၼ်းလီ မၼ်းလီၶႃႈၼႃႇ၊ မၼ်းမီး 73 ၶႃႈ၊ 73 ၼႆႉမၼ်းလီ။ 0976145194 ဢၼ်ၼႆႉမၼ်းလီၶႃႈ၊ 76၊ 67 ၼႆႉမၼ်းလီၶႃႈ။ 0616819796 မၼ်းမီး 81 ဢႃႈ၊ 81 ၼႆႉမၼ်းလီၶႃႈ။ 0945388879 ၼႃႇ၊ ဢၼ်ၼႆႉလီဢႃႈၼႆႉ၊ ဢၼ်ၼႆႉလီဢႃႈၼႃႇ။ 0948487988 ၼႃႇ၊ ဢၼ်ၼႆႉၵေႃႈလႆႈ ၸႂ်ႉလႆႈၼႃႇ၊ ၸႂ်ႉလႆႈယူႇ။ 0828845788 ၼႃႇ၊ လႆႈယူႇ ၸႂ်ႉလႆႈယူႇ။ မၼ်းပဵၼ်ဢီႈသင်ၶႃႈလႃႇ ၸဝ်ႈၶူးၶႃႈ၊ သၢဝ်တႆးမိူင်းယႆ၊ သၢဝ်တႆးမိူင်းယႆၼႃႇ။ သၢဝ်တႆးမိူင်းယႆၼႃႇ။ 0629286353 ဢၼ်ၼႆႉလီၶႃႈ၊ ဢၼ်ၼႆႉလီယဝ်ႉၼႃႇ၊ လီယဝ်ႉ လီယဝ်ႉ။ 0993902015 ဢၼ်ၼႆႉဢမ်ႇလီၶႃႈ၊ ဢၼ်ၼႆႉဢမ်ႇလီၶႃႈ၊ ဢၼ်ၼႆႉဢမ်ႇလီၶႃႈ။ 099 390 2015 ဢၼ်ၼႆႉမၼ်းလီၶႃႈ။ 063 4355 884 ၼႃႇ ၸႂ်ႈလႄႈၼႃႇ။ 062 939 7826 ဢၼ်ၼႆႉလီၶႃႈ။ သဝၢတ်ႇတီႇၶႃႈ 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 ၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ 062 933 939 7826 ၼႆႉ လီၶႃႈၼႃႇ လီ။ 062 956 2181 ဢၼ်ၼႆႉမၼ်းလီ ဢၼ်ၼႆႉမၼ်းလီၶႃႈ မၼ်းလီ။ ဢၼ်ၼႆႉတႄႉမၼ်းလီၶႃႈ 21 ၵေႃႈဢမ်ႇလီ 81 ၵေႃႈဢမ်ႇလီၶႃႈ။ 21 ၼႆႉ တၢင်းႁၵ်ႉဢမ်ႇလီ 81 ၼႆႉ ၺႃးပႅတ်ႉၺႃးလႅၼ်ၶႃႈ။ 093 292 5521 မၼ်းလီၶႃႈ။ 21 ၼႆႉ မၼ်းလီၶႃႈ 21 ၵေႃႈဢမ်ႇလီ 12 ၵေႃႈဢမ်ႇလီ။ 093 247 5645 လီၶႃႈယဝ်ႉ ဢၼ်ၼႆႉလီၶႃႈယဝ်ႉၼႃႇ။ ၸွင်ႇမီးငိုၼ်းၶႃႈ။ ဢိူဝ်ႈ မီးဢႃႈ မီးဢႃႈ မီးဢႃႈ။ 062 0360 248 ဢၼ်ၼႆႉတႄႉဢမ်ႇလီ သုၼ်ၼမ်ၼႃႇ သုၼ်ပၼ်မီးတူဝ်လဵဝ်ၵူၺ်း ဢၼ်ၼႆႉသုၼ်ၼမ်ၼႃႇ။ 061 349 5805 ဢၼ်ၼႆႉတႄႉဢမ်ႇလီ မၼ်းမီးသုၼ်ၼႃႇ ဢမ်ႇလီ ဢမ်ႇလီၶႃႈ။ 063 523672 သၢဝ်တႆးမိူင်းယႂ်ႇမႃး ထွမ်ႇလီလီၼႃႇ။ 67 ၼႆႉ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉဢႃႈ ဢမ်ႇတၼ်းသုမ်းၵေႃႈသုမ်းၼႃႇ 67 ၼႆႉ မူၺ်ႉလူင်ၼႃႇ မၼ်းၵိုတ်းသင်ၼႃႇ ၵွႆးႁိုင်ၵွႆးၽၢၼ်ၼႃႇ 67 ၼႆႉၼႃႇ။ 72 ၼႆႉ မၼ်းမီးငိုၼ်းၼႃႇ 72 ၼႆႉ မၼ်းမီးငိုၼ်း။ ပွင်ႇၸႂ်ၼႃႇ ၵမ်းၼႆႉ မႃးၵႆႉထၢမ်မႃး မၼ်းပဵၼ်ဢီႈသင်ၶႃႈလႃႇ လုင်းသြႃႇမိူင်းလီ မၼ်းပဵၼ်ဢီႈသင်ၶႃႈၼႆ သၢဝ်တႆးမိူင်းယႂ်ႇ မႃးၵႆႉထၢမ်မႃး ႁဝ်းပႂ်ႉၶျွင်းတူၺ်းၼႆႉ မၢၵ်ႇတႃႁဝ်းတူၺ်းဝႆႉၼႆႉ ႁဝ်းပႂ်ႉတူၺ်း တေထၢမ်ဝႃႈသင် တေဝႃႈႁိုဝ် လုင်းသြႃႇလႃႇ တေထၢမ်သင်ၼႆ တူဝ်ၵႃႈၼၼ်ႉၸိူင်ႉႁိုဝ်ၼႆ တူဝ်ၼမ်ၸိူင်ႉႁိုဝ်ၼႆၼေႃႈ ပႂ်ႉတူၺ်း တူၺ်းဢႃႈ ႁၼ်ဢႃႈၼႃႇ မၼ်းလီၶႃႈ မၼ်းလီၶႃႈ။ 67 ၼႆႉ မူၺ်ႉလူင်ၶႃႈ 67 ၼႆႉ မီးသင်ၵေႃႈ သဵင်ႈမူတ်းဢႃႈၼႃႇ။ 72 ၼႆႉ မၼ်းမီးငိုၼ်းၶႃႈၼေႃႈ။ 093 2300 644 ဢၼ်ၼႆႉ မၼ်းလီၶႃႈ မၼ်းလီ။ 088 139 3346 ဢမ်ႇလီၶႃႈ။ 81 ၼႆႉ ၺႃးလႅၼ်ၼႃႇ၊ 81 ၼႆႉ ၺႃးလႅၼ်။ 13 ၼႆႉ ၸႂ်မႆႈ ၸႂ်ႁွၼ်ႉ ၸႂ်လမ်ငၢႆႈ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း မၼ်းမီးလၢပ်ႈၼႃႇ။ 81 ၼႆႉ ပဵၼ်သိုဝ်ႈ ဢမ်ႇယူဝ်းတေႃႇႁဝ်းၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ ၵေႃႈတေတူၺ်းပၼ်ၵူႈၵေႃႉယူႇၼႃႇ ဢၼ်ထၢမ်မႃးၼၼ်ႉၵေႃႈ တေတႅမ်ႈပဵၼ်လိၵ်ႈတႆး ႁႂ်ႈၶိုၼ်းတွပ်ႇပၼ်ၵူႈၵေႃႉၶႃႈ။ တႆးလၢႆးၶႃႈ 09250862891 မၼ်းလီ 50 တင်း 08 ၼႆႉ မၼ်းလီၼႃႇ။ ဢဝ်လႅၵ်ႈမႂ်ႇၶႃႈ 0906523749 ဢၼ်ၼႆႉမၼ်းလီၶႃႈ။ မၼ်းမီး 37 73 37 ၼႆႉ ၺႃးၵႃးၽႃႇ လူတ်ႉၽႃႇၼႃႇ။ ၼၼ်ႉ သြႃႇဝုၼ်ႇသႃႇမႃႉၶဝ် မိတ်ႈၽႃႇၼႃႇ လႆႈၽႃႇတတ်းၼႃႇ။ 09065237 37 ၵေႃႈဢမ်ႇလီ 73 ၵေႃႈဢမ်ႇလီ ဢၼ်ၼႆႉၼႆႉ ဢမ်ႇလီၼႆႉ။ 09761451900 ဢၼ်ၼႆႉမၼ်းလီ 900 ၼႆႉမၼ်းလီၶႃႈ ယေႃးၵႃႇၼမ်ငိုၼ်းႁူဝ်ႈၼေႃႈ။ 0835802469 ဢၼ်ၼႆႉမၼ်းလီၶႃႈ။ 50 ၼႆႉပဵၼ်ယေႃးၵႃႇၼႃႇ 02 ၼႆႉငိုၼ်းႁူဝ်ႈ လီၶႃႈၼႃႇ။ 0944356323 ဢၼ်ၼႆႉလီၶႃႈ လီၶႃႈ ဢၼ်ၼႆႉလီၶႃႈ။ 0932475645 ၼၼ်ႉၼႆႉလီၶႃႈ လီဢႃႈ။ ဢၼ်ၼႆႉၸႂ်ႈလႄႈ ၸွင်ႇမၼ်းမီးငိုၼ်းၶႃႈ မီးဢႃႈ မီးဢႃႈ။ 5665 ၼႆႉပဵၼ်တူဝ်ငိုၼ်း မီးၵူႈ 0898175993 ၼႆႉမီး 81 ၼႃႇ ပေႃးမီး 81 ၼႆႉမၼ်းလီ ၺႃးပိူၼ်ႈသိုဝ်ႉဢမ်ႇယူႇတေႃႇႁဝ်း။ 0876743323 ၼႃႇ ဢဝ်ပႅတ်ႈႁႂ်ႈၼႃႇ မၢႆၽူင်းၼႆႉ မၼ်းမီး 67 67 76 ၼႆႉ ဢဝ်ပႅတ်ႈႁႂ်ႈမၼ်းလီ။ 0627528297 ဢၼ်ၼႆႉမၼ်းလီ မၼ်းမီး 27 27 ၼႆႉမၼ်းလီ။ 0869139099 ဢၼ်ၼႆႉမၼ်းလီ မၼ်းမီး 0 0 ၵေႃႈဢမ်ႇလီ 13 ၵေႃႈဢမ်ႇလီၼႃႇ။ 09426564535 ၼႃႇ ဢၼ်ၼႆႉလီဢေႃႈၶႃႈ ဢၼ်ၼႆႉၸႂ်ႈလႄႈၼႃႇ။ 09426564535 ၼႃႇ လီဢေႃႈၶႃႈ လီဢေႃႈၶႃႈ ၼတ်ႉ ၼတ်ႉ လီဢေႃႈၶႃႈ။ 09426564535 ၼႃႇ လီဢေႃႈၶႃႈ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ 0 ဢဝ်တူဝ်လဵဝ်ၵူၺ်းၼႃႇ 0 ဢဝ်တူဝ်လဵဝ်ၵူၺ်း။ ပေႃး 0 ၼမ်ၼႆ ငိုၼ်းႁူဝ်ႈၼႃႇ ပဵၼ်ယေႃးၵႃႇငၢႆႈ ငိုၼ်းႁူဝ်ႈ။ 0629402430 ဢၼ်ၼႆႉဢမ်ႇလီၶႃႈ ဢမ်ႇလီၶႃႈ။ သၢဝ်တႆးမိူင်းယႆၼႆႉ မၼ်းဢမ်ႇလီ မၢႆၽူင်းဢမ်ႇလီၶႃႈ။ 0629402430 ဢမ်ႇလီၶႃႈ ဢမ်ႇလီၶႃႈ လႅၵ်ႈၵမ်းလဵဝ်ၼႃႇ။ ဢမ်ႇလီၶႃႈ ဢမ်ႇလီၶႃႈ။ 0900565792 ဢၼ်ၼႆႉဢမ်ႇလီ 0 ၼမ်ၼႃႇ။ ပေႃးၵႂႃႇသိုဝ်ႉၼႆ ဢဝ် 0 ဢဝ်တူဝ်လဵဝ်ၵူၺ်းၼႃႇ ၼႃႇ။ ပေႃးၵႂႃႇသိုဝ်ႉမၢႆၽူင်းၼႆ 0 ဢဝ်တူဝ်လဵဝ်ၵူၺ်း။ 0 ၼႆႉပဵၼ်ယေႃးၵႃႇ 0 ၼႆႉငိုၼ်းႁူဝ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် 0 ဢဝ်တူဝ်လဵဝ်ၵူၺ်းၼႃႇ။ ၸူမ်းၶႃႈ ၸူမ်းၶႃႈ။ ပီႈၼွင်ႉတႆးတၢင်းတႃႈၶီႈလဵၵ်းပိူၼ်ႈၵေႃႈ ၸူမ်းၶႃႈ ၸူမ်းၶႃႈ။ လုင်းသလႃႇၵေႃႈ ၸူမ်းၶႃႈ ၸူမ်းၶႃႈ ၸူမ်းၶႃႈ။ တီႈသူၸဝ်ႈမႃးလၢတ်ႈတေႃႇႁဝ်းၶႃႈ ႁဝ်းၶႃႈၵေႃႈ ၸူမ်းၶႃႈ ၼႃႇ။ 088057908 ဢၼ်ၼႆႉမၼ်းဢမ်ႇလီၶႃႈ။ 80 ၵေႃႈဢမ်ႇလီ 05 ၵေႃႈဢမ်ႇလီ 08 ၵေႃႈဢမ်ႇလီၼႃႇ မၼ်းဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈၼႃႇ။ သၢဝ်တႆးမိူင်းယႆၼႆႉ မႃးထႅင်ႈၵေႃႉ သၢဝ်တႆးမိူင်းယႆၵေႃႈယဝ်ႉ 0629522893 ဢၼ်ၼႆႉၵေႃႈ ၸႂ်ႉဢၼ်ၼႆႉ သၢဝ်တႆးမိူင်းယႆ ၸႂ်ႉဢၼ်ၼႆႉဢၼ်လဵဝ်ၵေႃႈလႆႈဢေႃႈၼႃႇ။ သၢဝ်တႆးမိူင်းယႆ ၸႂ်ႉဢၼ်ၼႆႉဢၼ်လဵဝ်ၵေႃႈ လူၺ်ႈဢေႃႈ။ ပဵၼ်သထေးဢႃႈ ၵိၼ်ဢမ်ႇသဵင်ႈဢႃႈၼႃႇ။ 289 ၼႆႉ ၵိၼ်ဢမ်ႇသဵင်ႈလႄႈဢႃႈၼႃႇ ပဵၼ်သထေးဢႃႈၼႆႉ။ ပေႃးမီး 289 ၼႆႉ ပဵၼ်သထေးၼႃႇ တွင်းဝႆႉၼႃႇ။ 289 789 ၼႆႉ ပဵၼ်သထေးၼႃႇ။ 063 3522 341 လီယူႇၵူၺ်း လီၶႃႈ လီၶႃႈ မႂ်ႇသုင်ၶႃႈ သုင်ၶႃႈ သၢဝ်တႆးမိူင်းယႂ်ႇ ၸူမ်းယဝ်ႉၶႃႈ ပေႃႈသြႃႇႁဝ်းဢႃႈ ၸူမ်းမႃးၶႃႈ သၢဝ်တႆးမိူင်းယႂ်ႇဝႃႈ ၸူမ်းယဝ်ႉၶႃႈ ပေႃႈသြႃႇႁဝ်း ၸူမ်းမႃးၶႃႈ ၸူမ်းၶႃႈ ယိၼ်းၸူမ်းၶႃႈ ယိၼ်းၸူမ်းယဝ်ႉၶႃႈၼႃႇ။ ဢၼ်ၼႆႉၵေႃႈ ၸိုဝ်ႈဝႃႈ ၼူၼ်း ၸိုဝ်ႈတႆးၼႆႉ ႁၢင်ႈလီၼႃႇ ၼူၼ်းၼႆႉၼႃႇ ၶႅမ်ႉလိူဝ်ပိူၼ်ႈ ပေႃးၸိုဝ်ႈၼၢင်းယိင်းၼႆႉ ၼူၼ်းၼႆႉ ၶႅမ်ႉႁႂ်ႈပိူၼ်ႈၼႃႇ ၼူၼ်း ၼူၼ်းဢိူၺ်း သၢႆမဝ်းႁွင်ႉၵႂၢမ်းဝၢၵ်ႈဝႆႉၼၼ်ႉ။ 088 263 6101 ဢၼ်ၼႆႉမၼ်းလီၶႃႈ သိုပ်ႇၸႂ်ႁၵ်ႉၸၢႆး သိုပ်ႇၸႂ်ႁၵ်ႉၸၢႆး ဢၼ်ၼႆႉမၼ်းလီၼႃႇ လႅၵ်ႈၵၼ်ၼႃႇ မၢႆၽူင်းသုၼ်ၼႆႉမၼ်းလီၼႃႇ လႅၵ်ႈမႂ်ႇၼႃႇ ၵႂႃႇသိုဝ်ႉထႅင်ႈဢၼ်မႂ်ႇ သုၼ်ဢဝ်တူဝ်လဵဝ်ၵူၺ်းၼႃႇ ပေႃးၵႂႃႇသိုဝ်ႉမႂ်ႇၼႆ သုၼ်ဢဝ်တူဝ်လဵဝ်ၵူၺ်းၼႃႇ ၼႆႉသုၼ်ၼမ်ၼႃႇလူး။ 090081876 ဢလူဝ်း ဢူၺ်း ၼႆႉၶႅၼ်းလီသေဢိတ်းဢႃႈ လီသေဢိတ်းဢႃႈ ဢဝ်ပႅတ်ႈၵမ်းလဵဝ် သိုပ်ႇၸႂ် သိုပ်ႇၸႂ်ႁၵ်ႉၸၢႆး ယိၼ်းၸူမ်းယဝ်ႉၶႃႈၼႃႇ ယိၼ်းၸူမ်းၼမ်ၼမ်ၶႃႈ ပေႃႈသြႃႇႁဝ်းၶႃႈၼေႃႈ။ ၶွပ်ႈၸႂ် ၶွပ်ႈၸႂ်ၶႃႈ ၶွပ်ႈၸႂ်ၼမ်ၼမ်ၶႃႈ ၶွပ်ႈၸႂ်ၵူႈၵေႃႉၵူႈၵူၼ်းၼေႃႈ။ 062 048 9552 ဢၼ်ၼႆႉဢမ်ႇလီၶႃႈ။ 20 ၵေႃႈဢမ်ႇလီ၊ 04 ၵေႃႈဢမ်ႇလီ။ ၵွပ်ႈပိူဝ်ႈၸိူင်ႉၼၼ် မၼ်းဢမ်ႇလီၶႃႈ။ ၵႂႃႇသိုဝ်ႉမႂ်ႇၶႃႈၼေႃႈ။ ပေႃးၵႂႃႇသိုဝ်ႉမႂ်ႇၼႆ သုၼ်ဢဝ်တူဝ်လဵဝ်ၵူၺ်းဢေႃႈၼႃႇ။ ၵႂႃႇသိုဝ်ႉမႂ်ႇၶႃႈ သုၼ်ဢဝ်တူဝ်လဵဝ်ၵူၺ်း။ 901 091 ၶႃႈ။ 412 6846 ဢၼ်ၼႆႉမၼ်းမီး 12 1221 ၼႆႉ ပိူၼ်ႈၸႂ်ႉၼႃႇ။ 1221 ၼႆႉ တၢင်းႁၵ်ႉဢမ်ႇလီ ပိူၼ်ႈႁၵ်ႉႁဝ်း။ 2112 ၼႆႉ ပိူၼ်ႈႁၵ်ႉႁဝ်း။ 089 433 7680 ဢၼ်ၼႆႉၵေႃႈ မၼ်းမီး 37 ၼႃႇ။ 37 ၼႆႉ ဢုပတ်တိႁဵတ်ႇ လူတ်ႉၸူၼ်း ၽႃႇတတ်း လူတ်ႉတမ် လူတ်ႉပိၼ်ႈ လူတ်ႉၸူၼ်းၼႃႇ။ ပေႃးၵႂႃႇႁူင်းယႃၵေႃႈ သြႃႇဝုၼ်ႇၶဝ် သြႃႇမႃႉၶဝ် ဢဝ်မိတ်ႈၽႃႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ယႃႇၽႃႇတီႈလဵဝ်။ 37 73 ၼႆႉ ယႃႇပေၸႂ်ႉ။ 76 ၼႆႉ မူၺ်ႉလူင်ၼႃႇ။ မီးသင်ၵေႃႈ သဵင်ႈမူတ်းဢႃႈ 76 ၼႃႇ။ 80 ၼႆႉ ငိုၼ်းႁူဝ်ႈၼႃႇ မၼ်းလီၼႃႇ။ ဢဝ်ပႅတ်ႈႁႂ်ႈၼႃႇ။ ဢဝ်ပႅတ်ႈသေၶႃႈၼေႃႈ၊ ဢဝ်ပႅတ်ႈသေၶႃႈၼေႃႈ၊ ယႃႇပေဝႃႈယၢပ်ႇၼႃႇ၊ ဢဝ်ပႅတ်ႈသေ ယႃႇပေသိူဝ်းလၢႆၼႃႇ၊ ယႃႇပေသိူဝ်းလၢႆ ယႃႇပေဝႃႈယၢပ်ႇ။ ပေႃးလုင်းသြႃႇဝႃႈ မၼ်းလီၼႆ ဢဝ်ပႅတ်ႈဢႃႈၼႃႇ။ ၵႂႃႇသိုဝ်ႉမႂ်ႇ သိုဝ်ႉဢၼ်လီလီမၼ်း၊ ဢၼ်လီမၼ်းၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ 087 304 3997 မၼ်းလီၶႃႈ။ 73 ၵေႃႈဢမ်ႇလီ၊ 30 ၵေႃႈဢမ်ႇလီၼႆ ဢဝ်ပႅတ်ႈႁႂ်ႈ။ ဢဝ်ပႅတ်ႈယဝ်ႉၵေႃႈ ၵႂႃႇသိုဝ်ႉမႂ်ႇ။ ပေႃးၵႂႃႇသိုဝ်ႉမႂ်ႇၼႆ သုၼ်ဢဝ်တူဝ်လဵဝ်ၵူၺ်း မၢႆၽူင်းၼႆႉ သုၼ်ဢဝ်တူဝ်လဵဝ်ၵူၺ်း။ တူဝ်ဢၼ်မီးငိုၼ်းၵေႃႈ 87 89 ၼႃႇ၊ 87 899၊ 82 89၊ 82 899၊ 969 959၊ 919 939၊ 949၊ 46 64၊ 36 63၊ 28 82၊ 78 87၊ 56 65 ၸိူဝ်းၼႆႉၵေႃႈ တူဝ်မီးငိုၼ်းၼႃႇ သိုဝ်ႉၸိူဝ်းၼႆႉ။ 087 456 8491။ ဢၼ်ၼႆႉတႄႉ လီယဝ်ႉဢႃႈ၊ ဢၼ်ၼႆႉတႄႉ လီယဝ်ႉၶႃႈ။ မႂ်ႇသုင်ၶႃႈ ပေႃႈသြႃႇၶူးမိူင်းလီႁဝ်း ယိၼ်းၸူမ်းယဝ်ႉၶႃႈ။ ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ 089 433 5403။ ၼႆႉမၼ်းလီ မၼ်းလီၶႃႈ။ မၼ်းမီး 40 ၵေႃႈဢမ်ႇလီ၊ 03 ၵေႃႈဢမ်ႇလီၶႃႈ။ ၵေႃႈသိုဝ်ႉမႂ်ႇၶႃႈ။ ပေႃးၵႂႃႇသိုဝ်ႉမႂ်ႇၼႆႉ သုၼ်ဢဝ်တူဝ်လဵဝ်ၵူၺ်းၼႃႇ၊ သုၼ်ဢဝ်တူဝ်လဵဝ်ၵူၺ်း။ 099 292 9226။ သိုပ်ႇၸႂ်ႁၵ်ႉၸၢႆး၊ သိုပ်ႇၸႂ်ႁၵ်ႉၸၢႆး။ ဢေႃႈ လႆႈဢဝ်လႄႈ ၶႅမ်ႉဢႃႉ ၼႃႇ ၸိူဝ်းၼႆႉ ၵူၼ်းယိင်းႁႃႉ ၵူၼ်းၸၢႆးတႄႉ ဢမ်ႇႁူႉၼေႃႈ။ ပေႃးၵူၼ်းယိင်းတႄႉ လီႁၵ်ႉထူၼ်ႈဢႃႉ၊ ပေႃးၵူၼ်းၸၢႆးတႄႉ တေၸႂ်ဢူၼ်ႈၸႂ်ဢွၼ်ႇဢိတ်း ၵမ်းပိူၼ်ႈမႃးယွၼ်းငိုၼ်းၵေႃႈ ပၼ်တိၵ်းတိၵ်း ဢိူဝ်ႈ ၼၼ်ႉ။ ပေႃးပိူၼ်ႈမႃးယွၼ်းၵူႈၵေႃႈ ပၼ်တိၵ်းတိၵ်းၼႃႇ၊ ပိူၼ်ႈမႃးယွၼ်းယိမ်ၵေႃႈ ပၼ်တိၵ်းတိၵ်း၊ ပိူၼ်ႈမႃးယွၼ်းၸၢႆႇၵေႃႈ ပၼ်တိၵ်းတိၵ်းၼႃႇ။ မၼ်းပဵၼ်ၵူၼ်းၸႂ်ဢွၼ်ႇ သွင်ၼမ်ၼႃႇ။ 099 104 ၼႃႇ ၼႆႉဢမ်ႇလီၶႃႈ၊ 10 ၼႆႉဢမ်ႇလီ။ 061 2855 368။ မၼ်းမီး 12 ဢႃႇ၊ 1221 ၼႆႉဢမ်ႇလီ။ 085 379 8782 ၼႃႇ။ ဢၼ်ၼႆႉမၼ်းမီး 37 ဢိူဝ်ႈ၊ 3773 ၼႆႉ ၺႃးၽႃႇၼႃႇ၊ ၵႃးၽႃႇ လူတ်ႉၽႃႇ။ ပေႃးၵႂႃႇႁူင်းယႃၵေႃႈ သြႃႇဝုၼ်ႇၶဝ်ဢဝ်မိတ်ႈၽႃႇ၊ သြႃႇမႃႉၶဝ်ဢဝ်မိတ်ႈၽႃႇၼႃႇ၊ ပိူၼ်ႈႁွင်ႉဝႃႈၽႃႇၵွၼ်ႇၵေႃႈ ၵႃးၽႃႇ လူတ်ႉၽႃႇ မိတ်ႈၽႃႇၼႃႇ။ သွၼ်လႅင်းၼႃႇ၊ သွၼ်လႅင်းၼႃႇ။ 065 73 86106။ မၼ်းဢမ်ႇလီၶႃႈ၊ ဢၼ်ၼႆႉမၼ်းဢမ်ႇလီ။ 73 ၵေႃႈဢမ်ႇလီ၊ 10 ၵေႃႈဢမ်ႇလီ၊ 06 ၵေႃႈဢမ်ႇလီ၊ ဢမ်ႇလီ၊ ဢမ်ႇလီသေဢိတ်းၶႃႈ၊ မၼ်းဢမ်ႇလီၶႃႈ၊ မၼ်းဢမ်ႇလီၶႃႈ။ ၵႂႃႇသိုဝ်ႉမႂ်ႇၶႃႈ။ ပေႃးၵႂႃႇသိုဝ်ႉမႂ်ႇၼႆ သုၼ်ဢဝ်တူဝ်လဵဝ်ၵၼ်ၼႃႇ။ 063 836 4968။ ဢိူဝ်ႈ ၸွင်ႇလီၶႃႈ လုင်းသလႃႇ။ ၸႂ်ႈလႄႈၶႃႈ၊ ၸႂ်ႈလႄႈၶႃႈ၊ ၸႂ်ႈလႄႈၶႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ ပေႃႈလုင်းသလႃႇၼေႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ ပေႃႈလုင်းသလႃႇ။ လုင်းသြႃႇမိူင်းလီႁဝ်းၶႃႈ မၢႆၵႃးၶႃႈ 941 ၸွင်ႇမၼ်းလီၶႃႈ၊ တူၺ်းပၼ်ဢိတ်းၼိုင်ႈၶႃႈ။ လီတႄႉတႄႉၶႃႈ၊ လီတႄႉတႄႉၶႃႈ၊ လီတႄႉတႄႉၼႃႇ၊ လီတႄႉလီဝႃႈ လီတႄႉတႄႉၶႃႈ။ 94 ၼႆႉ လီဝႃႈလီဢႃႉ၊ 941 ၵေႃႈလီဢႃႉၼႃႇ။ လၢတ်ႈၵႂၢမ်းလႅတ်းဢိူဝ်ႈ 94 ၼႆႉ လၢတ်ႈၵႂၢမ်းၶႄႇၵေႃႈပီႈ၊ လၢတ်ႈၵႂၢမ်းထႆးၵေႃႈပီႈ၊ လၢတ်ႈၵႂၢမ်းဢင်းၵိတ်ႉၵေႃႈပီႈၼႃႇ။ 41 ၼႆႉ မီးပိၺ်ႇၺႃႇၼႃႇ၊ မီးသတိပိၺ်ႇၺႃႇၼႃႇ၊ လီဢႃႉဝႃႈ။ 097 268 5192 ၼႃႇ။ 72 ၼႆႉ မၼ်းလီ ယႃႇပေၸႂ်ႉ၊ 72 27 ယႃႇပေဢဝ်။ 72 27 ၼႆႉ မၼ်းမီးငိုၼ်းၼႃႇ၊ ဢဝ်ပႅတ်ႈႁႄႉ။ ယိၼ်းၸူမ်းတႄႉၶႃႈယဝ်ႉ ပေႃႈလုင်းသလႃႇ တီႈၸွႆႈသပ်းလႅင်းပၼ် မၢႆၽူင်းပီႈၼွင်ႉတႆးႁဝ်းၶႃႈ။ မႂ်ႇသုင်ၶႃႈ၊ ယိၼ်းၸူမ်းၶႃႈ။ ႁဝ်းၵေႃႈၶႂ်ႈယွၼ်းႁႂ်ႈသထေး ယွၼ်းႁႂ်ႈတႆးႁဝ်းပဵၼ်သထေးဢိူဝ်ႈ၊ ႁဝ်းၶႂ်ႈႁၼ်ပီႈၼွင်ႉတႆးႁဝ်းပဵၼ်သထေးဢိူဝ်ႈ၊ ႁႂ်ႈပီႈၼွင်ႉတႆး တင်းဝၢၼ်ႈတင်းမိူင်းတင်းၵမ်ႇၽႃႇၼႆႉ ပဵၼ်သထေးၼႃႇ၊ ပဵၼ်ၵူၼ်းမီးလူင်ၼႃႇ၊ ပဵၼ်ပေႃႈလဵင်ႉပိူၼ်ႈ၊ ပဵၼ်ၸဝ်ႈၶွင်ပေႃႇရိသတ်း၊ ပဵၼ်ၸဝ်ႈၶွင်ၶွမ်ႇပၼီႇၼႃႇ။ ႁဝ်းၶႂ်ႈႁႂ်ႈပီႈၼွင်ႉတႆးႁဝ်း ၶိုၼ်ႈယႂ်ႇမႂ်ႇသုင်၊ ၶႂ်ႈႁႂ်ႈပီႈၼွင်ႉႁဝ်း ပဵၼ်သထေးလူင်ၼႃႇ၊ ပဵၼ်ပေႃႈလဵင်ႉပိူၼ်ႈ၊ ပဵၼ်မႄႈလဵင်ႉပိူၼ်ႈၼႃႇ၊ ပဵၼ်သြႃႇပိူၼ်ႈၼႃႇ။ 095 658 9859။ ဢလူဝ်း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  ၵေႃႉၼႆႉတႄႉ မီးၵွင် မီးမွင်းၵေႃႈ ၵႃႈလႄႈဝႃႈ ယုင်ႈပိုင်ႈ ယုင်ႈပိုင်ႈ ယုင်ႈပိုင်ႈပိုင်ႈ ယုင်ႈပိုင်ႈ ယုင်ႈၼႆ ၵေႃႉလဵဝ်မၼ်းၼၼ်ႉၼႃႇ။ မၢႆၽူင်းၶႅမ်ႉၼႃႇ ၵျေႃႇၼႃႇၼႆႉ ၵေႃႉၼႆႉတႄႉ မီးငိုၼ်းၼႃႇၼႆႉ သပၢႆးဢႃႉ လီတေႃႇၸူဝ်ႈၼႆႉၼႃႇ။ ပိုၼ်းတိုၼ်းလီ လၢႆးၶႃႈၼႃႇ ၶႅမ်ႉၼႃႇဝႃႈၼႃႇ။ 094 630 6317။ ဢၼ်ၼႆႉမၼ်းလီ၊ 30 ၵေႃႈဢမ်ႇလီ၊ 06 ၵေႃႈဢမ်ႇလီ၊ 31 ၵေႃႈဢမ်ႇလီ။ ပေႃႈသြႃႇႁဝ်းၶႃႈၼႆႉ ၸွင်ႇမၼ်းလီၶႃႈႁိုဝ် ပေႃႈၶူးႁဝ်းၶႃႈ မၼ်းလီၶႃႈ။ ဢေႃႈ သၢဝ်တႆးမိူင်းယႆလူးၼႆႉ ဢမ်ႇလီၶႃႈ ပီႈၼွင်ႉသၢဝ်တႆးမိူင်းယႆဢိူဝ်ႈ ဢၼ်ၼႆႉမၼ်းလီ ဢဝ်ပႅတ်ႈႁႂ်ႈၼႃႇ။ ၸူမ်းတႄႉတႄႉၶႃႈ ပေႃႈလုင်းသြႃႇႁဝ်းၶႃႈ ႁႂ်ႈယူႇလီၵိၼ်ဝၢၼ်ၶႃႈ သႃႇထုၶႃႈ သႃႇထုၶႃႈ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ သုၼ်ႁႂ်ႈဢဝ်တူဝ်လဵဝ်ၵူၺ်းၼႃႇ။ ယဝ်ႉၵေႃႈ သူၸဝ်ႈလိူၵ်ႈဢဝ်တူဝ်မီးငိုၼ်း တူဝ်မီးငိုၼ်းၼၼ်ႉၼႃႇ။ လႄႈၵေႃႈ ၼမ်ႇပၢတ်ႈယေးငိုၼ်းသူၸဝ်ႈၼၼ်ႉၼႃႇ မၢင်ၵေႃႉၵေႃႈ မီးသီႇတူဝ် မၢင်ၵေႃႉၵေႃႈ မီးႁူၵ်းတူဝ်ၼႃႇ။ ဢဝ်တူဝ်မီးငိုၼ်းၸႂ်ႉၼႃႇ ဢဝ်တူဝ်မီးငိုၼ်းၸႂ်ႉ။ တူဝ်တၢင်းလင်သုတ်းၼၼ်ႉ ႁႂ်ႈပဵၼ်တူဝ်ႁႃႈၼႃႇ ၼႃႇ။ တူဝ်တၢင်းလင်သုတ်း ႁႂ်ႈပဵၼ်တူဝ်ႁႃႈၼႃႇ။ မႂ်ႇသုင်ၶႃႈ။ မီး ဢေႃႈၶႃႈ မႃးလႄႈ ဢေႃႈၶႃႈ ဢေႃႈ။ မၢႆယေးငိုၼ်းၼႃႇ မၢႆယေးငိုၼ်းသူၸဝ်ႈၼၼ်ႉ ဢၼ်ၼႆႉပဵၼ်တူဝ်ယၢင်ႇၵူၺ်း။ တၢင်းလင်လူဝ်ႇမီးတူဝ်ႁႃႈၼႃႇ။ ႁႂ်ႈမိူၼ်ၼႆ ပေႃးမီးသီႇတူဝ်ၵေႃႈ 7895 2895 ႁဵတ်းၸိူင်ႉၼႆၼႃႇ။ မၢႆယေးငိုၼ်းသူၸဝ်ႈၼၼ်ႉၼႃႇ ႁႂ်ႈ ပေႃးဝႃႈႁႃႈၼႆႉ ပွင်ႇဝႃႈသတိၼႃႇ။ မၢႆယေးငိုၼ်းသူၸဝ်ႈ ၵူႈၵေႃႉၵေႃႈ ဢဝ်တူဝ်မီးငိုၼ်း ဢဝ်တူဝ်မီးငိုၼ်းသႂ်ႇၼႃႇ။ 094 254 ဢၼ်ၼႆႉမၼ်းလီၶႃႈ မီးသုၼ် မၼ်းလီၶႃႈ။ 0402544286 သုၼ်ၼၼ်ႉၼမ်ၼႃႇၶႃႈ။ သုၼ်ၼမ်ၼႃႇ။ ၼႆႉ ႁႂ်ႈပဵၼ်ၸိူင်ႉၼႆ။ မၢႆယေးငိုၼ်းသူၸဝ်ႈၼၼ်ႉ ႁႂ်ႈပဵၼ်တူဝ်မီးငိုၼ်း ႁႂ်ႈပဵၼ်တူဝ်မီးငိုၼ်းၼမ်ၼမ် ယဝ်ႉၵေႃႈ တူဝ်တီႈပၢႆၼၼ်ႉ ႁႂ်ႈပဵၼ်တူဝ်ႁႃႈၼႃႇ။ ပေႃးပဵၼ်တူဝ်ႁႃႈၼႆႉ မီးသတိၼႃႇ။ 094 614 8265။ ၵေႃႉၼႆႉ ၼႂ်းၶႅမ်ႉၸဝ်ႈၼႆႉ သွၼ်ထွင်းၶမ်း သွၼ်ထွင်းၶမ်း ဢၼ်ၼႆႉ မၢႆၽူင်းလီၵျႃႉၼႃႇ။ သွၼ်ထွင်းၶမ်းဢိူၺ်း တႅမ်ႈလိၵ်ႈတႆးမႃးပၼ် ႁဵတ်းတူဝ်သွင်တူဝ်ၵႃႈ မႂ်ႇသုင်ၶႃႈ ပေႃႈသရႃႇၼေႃႈ ဝႃႈၼၼ်ၼႃႇ။ သွၼ်ထွင်းၶမ်း မီးမၢႆၽူင်းလီၼႃႇဝႃႈ တႅမ်ႈလိၵ်ႈတႆးမႃးလႄႈၵမ်းၼႆႉ မႂ်ႇသုင်ၶႃႈၼႆလႄႈ။ 094 858 3895။ ၼႆႉၵေႃႈလႆႈၼႃႇ ၼႆႉၵေႃႈလႆႈ။ မၢႆယေးငိုၼ်းသူၸဝ်ႈၼၼ်ႉ ပေႃးသူၸဝ်ႈ မၢႆၽူင်းၵေႃႈယဝ်ႉ မၢႆယေးငိုၼ်းၵေႃႈယဝ်ႉ ႁႂ်ႈမၼ်းပဵၼ်တူဝ်ငိုၼ်းၼႃႇ တူဝ်မီးငိုၼ်းၼႃႇ။ မၢႆယေးငိုၼ်းၼႆႉ ပိူၼ်ႈလၢတ်ႈၽႂ်ႁႂ်ႈၵေႃႉ ႁႂ်ႈသူႁူႉၵေႃႉလဵဝ်ၵူၺ်း ႁႂ်ႈသူႁူႉၵေႃႉလဵဝ်ၵူၺ်း။ သူၵေႃႈလိူၵ်ႈဢဝ်တူဝ်မီးငိုၼ်းၼၼ်ႉၼႃႇ ဢၼ်လုင်းသြႃႇတႅမ်ႈလူင်းၵႂႃႇ ၵူႈဝၼ်းၵူႈဝၼ်းၼႃႇ တူဝ်ၸိူဝ်းၼႆႉမီးငိုၼ်းၼမ် ဢၼ်ဝႃႈၼၼ်ႉ သူလိူၵ်ႈဢဝ်သီႇတူဝ် မၢင်ၵေႃႉၵေႃႈမီးသီႇတူဝ် မၢင်ၵေႃႉၵေႃႈမီးႁူၵ်းတူဝ်။ ပီၼႃႈၼႆႉ ပေႃးပူၼ်ႉပီၼႆႉၵႂႃႇၼႆႉ ပိူၼ်ႈတေႁႂ်ႈမီးႁူၵ်းတူဝ်ၵူႈၵေႃႉ မၢႆယေးငိုၼ်းၼႆႉၼႃႇ တေလႆႈမီးႁူၵ်းတူဝ်ၵူႈၵေႃႉ။ သူၸဝ်ႈႁႃဝႆႉလႄႈၼႃႇ ႁႃဝႆႉႁႂ်ႈတွင်းတွင်း ႁဵတ်းဝႆႉႁႂ်ႈတွင်းတွင်းၼႃႇ။ မႂ်ႇသုင်ၶႃႈ။ ပူႇရီႇရမ်ႇ ဢၼ်ၼႆႉ ၵမ်း ဢဝ်သိမ်းႁႃႉ လိုဝ်ဝႃႈ တႆးတဵၼ်းၼႆႉ။ ဢေႃႈ တႆးတဵၼ်း။ ဢေႃႈ ၵမ်း ပေႃးသႂ်ႇလမ်တူၺ်း။ ဢေႃႈ တႆးတဵၼ်း ၸိုဝ်ႈဝႆႉၵေႃႈ ၵမ်း ပေႃးသႂ်ႇၶိုၼ်းႁႃတူၺ်း။ ဢေႃႈ ဢေႃႈ ၵေႃႈၼၼ်ႉႁႃႉ။ ဢေႃႈၶႃႈ ၸူမ်းၶႃႈ ၶွပ်ႈၶုၼ်းၼမ်ၼမ်။ ဢေႃႈ ဢေႃႈၶႃႈ ဢေႃႈၶႃႈ ၶႃႈ ၶႃႈ မႂ်ႇသုင်ၶႃႈ။ ဢေႃႈ ဢေႃႈၶႃႈ ၶွပ်ႈၶုၼ်း ၶွပ်ႈၶုၼ်းၼမ်ၼမ်ၶႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈ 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 ဢေႃႈၶႃႈ ဢေႃႈၶႃႈ ဢေႃႈ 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 ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈ တူဝ်ၼပ်ႉၼႆႉ မၼ်းမီးႁႅင်း ၵူႈတူဝ်ၵူႈတူဝ်ၼႃႇ။ တူဝ်ၼပ်ႉၼႆႉ မီးႁႅင်းၵူႈတူဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉ တႃႇတေၸႂ်ႉၼႂ်းမၢႆၽူင်းၵေႃႈ တူဝ်ဢၼ်လီ ဢၼ်မီးငိုၼ်းမၼ်း။ တူဝ်ၼပ်ႉ တႃႇတေသႂ်ႇၼႂ်းယေးငိုၼ်းၼႆၵေႃႈ ၸႂ်ႉတူဝ်ဢၼ်မီးငိုၼ်းမၼ်းၼႃႇ။ တၢင်းပၢႆ ႁႂ်ႈမီးတူဝ်ႁႃႈၼႃႇ၊ 65 45 ၼႃႇ၊ 65 45 15 ၼႃႇ၊ ႁႂ်ႈမၼ်းပဵၼ်ၸိူင်ႉၼၼ်ၼႃႇ။ ဢၼ်ၼႆႉ မၢႆယေးငိုၼ်းၽႂ် မၢႆယေးငိုၼ်းမၼ်းၼႃႇ။ ၵူၼ်းၵူႈၵေႃႉတႄႉ မီးၵူႈၵေႃႉ မီးယေးငိုၼ်းၽႂ်မၼ်းၼႃႇ ၼႃႇ။ ဢၼ်တီႈမီးသီႇတူဝ်ၵေႃႈမီး၊ ဢၼ်တီႈမီးႁူၵ်းတူဝ်ၵေႃႈမီး။ သူၸဝ်ႈလိူၵ်ႈဢၼ်မီးငိုၼ်းၸႂ်ႉၼႃႇ။ လုင်းသြႃႇလူင်းၵႂႃႇ တႅမ်ႈလူင်းၵႂႃႇ ၵူႈဝၼ်းၵူႈဝၼ်းၼၼ်ႉၼႃႇ၊ တူဝ်ၸိူဝ်းၼႆႉ မီးငိုၼ်းၼမ် ဢၼ်ဝႃႈၼၼ်ႉ သူလိူၵ်ႈဢဝ်ၵႂႃႇသီႇတူဝ်လႄႈ။ ပေႃးမီးႁူၵ်းတူဝ် လိူၵ်ႈဢဝ်ႁူၵ်းတူဝ်ၵႂႃႇၸႂ်ႉၼႃႇ။ ယႃႇပေလၢတ်ႈၽႂ်ၼႃႇ၊ ပိူၼ်ႈလၢတ်ႈၽႂ်မႃးၼႆႉ ယႃႇပၼ်ၽႂ်ႁူႉသေၵေႃႉ။ သူႁူႉၵေႃႉလဵဝ်ၵူၺ်း၊ သူတွင်းဝႆႉၵေႃႉလဵဝ်ၵူၺ်းၼႃႇ၊ တွင်းဝႆႉၵေႃႉလဵဝ် ႁူႉဝႆႉၵေႃႉလဵဝ်ၼႃႇ။ 094 6983 873 ဢၼ်ၼႆႉမၼ်းလီ 83 ၶႅၼ်း 73 ၼႆႉ ဢမ်ႇလႆႈလႃႈ။ 73 37 ၼႆႉ ၺႃးၵႃးၽႃႇ ၺႃးလူတ်ႉၽႃႇ။ ပေႃးၵႂႃႇႁူင်းယႃၵေႃႈ သြႃႇဝုၼ်ႇၶဝ်ဢဝ်မိတ်ႈၽႃႇ သြႃႇမႃႉၶဝ်ဢဝ်မိတ်ႈၽႃႇၼႃႇ ၵေႃႈၺႃးၽႃႇမိူၼ်ၵၼ်ၼႃႇ။ 73 37 ၼႆႉ ၺႃးၽႃႇ ၵႃးၽႃႇ လူတ်ႉၽႃႇ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈလႃႈၼႃႇ။ ပိုၼ်းတိုၼ်းလီ 063 524 2915။ ဢူဝ်း လီဢိူဝ်ႈ လီဢိူဝ်ႈ။ ဢၼ်ၼႆႉလီတႄႉတႄႉၼႆႉ၊ ဢၼ်ၼႆႉမီးပိင်ႇၺႃႇၼႆႉ။ တၢင်းႁၵ်ႉၵေႃႈလီ ငိုၼ်းၵေႃႈလီ မီးပိင်ႇၺႃႇ မီးၸိုဝ်ႈသဵင် ဢၼ်ၼႆႉလီၸႂ်ႉၼႃႇ။ ၸွင်ႇၸႂ်ႉလႆႈႁႃႉ လုင်းသလႃႇ၊ ၸႂ်ႉတေႃႇၸူဝ်ႈ ၸႂ်ႉလႆႈဢိူဝ်ႈ၊ ၸႂ်ႉတေႃႇၸူဝ်ႈၼႃႇ၊ ၸႂ်ႉတေႃႇၸူဝ်ႈ ၸႂ်ႉတေႃႇၸူဝ်ႈတေႃႇပၢၼ်ၼႃႇ။ ပေႃးထဝ်ႈႁူဝ်ႁွၵ်ႇႁူဝ်သႃမႃးၵေႃႈ ဢဝ်ပၼ်လုၵ်ႈလၢင်းတေႃႇၼႃႇ။ ၼႃႇ ၶႅမ်ႉဢႃႉ လီဢႃႉ။ ယိင်းတႆး 0846799290 ၸွင်ႇလီၶႃႈဝႃႈ မၼ်းလီၶႃႈ။ 67 ၵေႃႈဢမ်ႇလီ၊ 90 ၵေႃႈဢမ်ႇလီၼႃႇ။ 67 ၼႆႉ မူၺ်ႉလူင် ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းၺႃးၽေးၵေႃႈၺႃးၽေးၼႃႇ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇပႆႇထိုင်ၶိင်ႇသုမ်းၵေႃႈသုမ်းၼႃႇ။ 67 76 ၼႆႉ မၼ်းလီၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ဢဝ်ပႅတ်ႈႁေ။ 67 76 084 လႄႈၵေႃႈ 6799290 ၼႆႉ မၼ်းလီၶႃႈၼႃႇ။ လႆႈဝႃႈႁိုဝ်ၼႆ 0942928385 ဢၼ်ၼႆႉလီယဝ်ႉၶႃႈယဝ်ႉ ဢၼ်ၼႆႉလီယဝ်ႉဢႃႈ။ ပၢၼ်မိူၼ်တူၼ်ႈႁၢမ်းၽိူဝ် 0942928385 ၼႆႉလီၶႃႈ လီၶႃႈ။ 0945844289 ဢၼ်ၼႆႉလီ လီၶႃႈ ဢၼ်ၼႆႉလီ။ ၸွင်ႇမီးငိုၼ်းၶႃႈ မီးဢႃႈ မီးဢႃႈ မီးငိုၼ်းၶႃႈ။ 09451530831 ၸွင်ႇလီၶႃႈ။ လီၶႃႈ ဢၼ်ၼႆႉဢမ်ႇလီ။ 30 ၵေႃႈဢမ်ႇလီ၊ 08 ၵေႃႈဢမ်ႇလီ၊ 31 ၵေႃႈဢမ်ႇလီ။ 31 ၼႆႉ ၸႂ်ပိတ်း ၸႂ်လမ်ငၢႆႈ တေႃးသယႂ်ႇ ၸႂ်ၵျၢမ်းၼႃႇ။ ႁေႃႈလူတ်ႉႁေႃႈၵႃးၵေႃႈ ႁေႃႈၸရိူဝ်ႈၸရႃႇၼႃႇ။ လီၶႃႈ။ 3113 ၼႆႉ ဢဝ်ပႅတ်ႈႁႂ်ႈၼႃႇ။ လႄႈၵေႃႈ 06554874789 ဢၼ်ၼႆႉလီ ဢၼ်ၼႆႉတႄႉ ပဵၼ်သထေး ဢၼ်ၼႆႉ ပဵၼ်သထေး ဢၼ်ၼႆႉတႄႉ ပဵၼ်သထေး ဢၼ်ၼႆႉတႄႉ။ 0992922339 ဢၼ်ၼႆႉလီဢႃႈ။ 09910360709 ဢၼ်ၼႆႉမၼ်းလီၶႃႈ။ 13 ၵေႃႈဢမ်ႇလီ၊ 60 ၵေႃႈဢမ်ႇလီ၊ 70 ၵေႃႈဢမ်ႇလီၶႃႈ။ 0925783113 ဢၼ်ၼႆႉဢမ်ႇလီၶႃႈ၊ ဢၼ်ၼႆႉဢမ်ႇလီ။ 0948762584 76 ၼႆႉ ဢမ်ႇလီၶႃႈ၊ 76 ၼႆႉ မူၺ်ႉလူင်ဢႃႈ။ 062-9522-893 ဢၼ်ၼႆႉလီဢႃႈ လီဢႃႈ ဢၼ်ၼႆႉလီတႄႉတႄႉ။ 099-566-4659 ဢၼ်ၼႆႉလီၶႃႈ ဢၼ်ၼႆႉလီဢႃႈ။ 099-245-7889 ဢၼ်ၼႆႉလီဢႃႈ မီးငိုၼ်းဢႃႈ မီးဢႃႈ။ 099-243-3255 ဢၼ်ၼႆႉလီဢႃႈ လီၶႃႈ။ 061-486-8240 ဢၼ်ၼႆႉဢမ်ႇလီ 40 ၼႆႉဢမ်ႇလီ။ မႂ်ႇသုင်ၶႃႈ လုင်းသရႃႇ ယိၼ်းၸူမ်းယဝ်ႉၶႃႈ ပေႃႈလုင်းသရႃႇ။ ဢေႃႈၶႃႈ ယိၼ်းၸူမ်းၶႃႈ။ 065-760-7694 ဢၼ်ၼႆႉဢမ်ႇလီ၊ 7667 ၼႆႉဢမ်ႇလီ။ ႁၵ်ႉဢွၼ်ႇတၢင်ႉယၢၼ်းၼႆဝႃႈ ၸိုဝ်ႈမၼ်းလီ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ 7667 ၼႆႉ တၢႆၼႃႇ တၢႆ။ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းပဵၼ်ၵေႃႈပဵၼ်၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေးၼႃႇ။ ၼႃႇ မၢင်ၵေႃႉတၢႆတူၵ်းတိုၵ်းဢႃႈ၊ မၢင်ၵေႃႉၵႃးၽႃႇတၢႆ၊ မၢင်ၵေႃႉၵေႃႈၵႃးတမ်တၢႆၼႃႇ။ တၢႆ ဢမ်ႇတၼ်းတၢႆၵေႃႈတၢႆၼႃႇ။ 7667 ၼႆႉ ယႃႇပေၸႂ်ႉလႃးလႃးၼႃႇ၊ ပိူၼ်ႈၵူဝ်လိူဝ်ပိူၼ်ႈၼႃႇ 7667 ၼႆႉၼႃႇ။ 063-3681-7707 ဢၼ်ၼႆႉမီး 81၊ 81 ၼႆႉ ၺႃးလႅၼ် ၺႃးပႅတ်ႉ ၺႃးလႅၼ်၊ ပိူၼ်ႈဢမ်ႇသိုဝ်ႈ ဢမ်ႇယူဝ်းတေႃႇႁဝ်း၊ ပိူၼ်ႈဢမ်ႇလီတေႃႇႁဝ်း၊ ႁဝ်းလီတေႃႇပိူၼ်ႈ ပိူၼ်ႈဢမ်ႇလီတေႃႇႁဝ်း၊ ႁဝ်းႁဵတ်းၵၢၼ်ပၼ်ပိူၼ်ႈ ပိူၼ်ႈဢမ်ႇႁူႉၵျေးၸူးႁဝ်း၊ ႁဝ်းႁဵတ်းလီတေႃႇပိူၼ်ႈ ပိူၼ်ႈဢမ်ႇလီတေႃႇႁဝ်းၼႃႇ။ 81 18 ၼႆႉ ယႃႇပေၸႂ်ႉ။ 70 ၼႆႉ ပဵၼ်ယေႃးၵႃႇၼႃႇ၊ 70 ၼႆႉ ပဵၼ်တၢႆၽၢၵ်ႇ ပဵၼ်ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ပဵၼ်ၼဵတ်းပဵၼ်ၼႃၼႃႇ ဢမ်ႇလီ ယႃႇပေၸႂ်ႉၼႃႇ ဢဝ်ပႅတ်ႈႁႂ်ႈ။ 089-759-6439 ဢၼ်ၼႆႉလီ ဢၼ်ၼႆႉလီ လီ။ 094-498-02259 ဢၼ်ၼႆႉမၼ်းပဵၼ် 02 မၼ်းလီ ဢဝ်ပႅတ်ႈႁႂ်ႈလႃႈ။ 02 20 ၼႆႉ ငိုၼ်းႁူဝ်ၼႃႇ။ ၸူမ်းယဝ်ႉၶႃႈ ၸူမ်းယဝ်ႉၶႃႈ။ ၼႆႉၵေႃႈ ၸၢႆးဢွၼ်ႇတၢင်ႉယၢၼ်း ၵႂႃႇသိုဝ်ႉမႂ်ႇၼႃႇ ၵႂႃႇသိုဝ်ႉမႂ်ႇလႄႈ သိုဝ်ႉမႂ်ႇလႄႈ ၸႂ်လႆႈ လွတ်ႈၽေး လွတ်ႈၽေးၼႃႇ။ သုၼ်ဢဝ်တူဝ်လဵဝ်ဝႆႉ ပေႃးၵႂႃႇသိုဝ်ႉမႂ်ႇၼႆႉၼႃႇ။ 6776 ယႃႇပေဢဝ်၊ 3773 ယႃႇပေဢဝ်ၼႃႇ၊ 1881 ယႃႇပေဢဝ်ၼႃႇ။ ၼၼ်ႉၼႃႇ တူၺ်းၼမ်ၼမ် တူၺ်းဢၼုသႃႇလၢတ်ႈၼႆႉ။ မႂ်ႇသုင်ၶႃႈ ပေႃႈသရႃႇၼႃႇ။ 094-275-46075 ဢၼ်ၼႆႉမၼ်းလီ။ 27 ၼႆႉၵေႃႈမီးငိုၼ်း၊ 60 ၼႆႉၵေႃႈပိူၼ်ႈၸင်း၊ 07 ၼႆႉၵေႃႈပဵၼ်ယေႃးၵႃႇ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ မၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 062-779-7056 ဢၼ်ၼႆႉၵေႃႈဢမ်ႇလီ။ 27 ၵေႃႈဢမ်ႇမီးငိုၼ်း၊ 70 ၵေႃႈပဵၼ်ယေႃးၵႃႇၼမ် ၵူၼ်ႉၵူၼ်ႉၶိုၼ်ႈၶိုၼ်ႈၼႃႇ။ ဢေႃႈၶႃႈ ဢေႃႈၶႃႈၼႃႇ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ 081-671-6608 ဢၼ်ၼႆႉဢမ်ႇလီၶႃႈ။ သၢဝ်တႆးမိူင်းယႂ် သၢဝ်တႆးမိူင်းယႂ် ဢမ်ႇလီ ဢမ်ႇလီ ဢၼ်ၼႆႉဢဝ်ပႅတ်ႈႁႂ်ႈၼႃႇ။ 81 ၵေႃႈဢမ်ႇလီ၊ 67 ၵေႃႈဢမ်ႇလီၼႃႇ။ 81 ၼႆႉ ပိူၼ်ႈသိုဝ်ႉဢမ်ႇယူဝ်းတေႃႇႁဝ်းၼႃႇ 81 ၼႆႉၼႃႇ။ ၺႃးပႅတ်ႉၺႃးလႅၼ်ၼႃႇ ၺႃးႁၵ်းလင်ၼႃႇ ပိူၼ်ႈလႅၼ် ပိူၼ်ႈၵဝ်း ပိူၼ်ႈပႅတ်ႉႁဝ်း 81 ၼႆႉ။ 67 ၼႆႉ ဢမ်ႇတၼ်းတၢႆၵေႃႈတၢႆၼႃႇ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းပဵၼ်ၵေႃႈပဵၼ် ဢမ်ႇတၼ်းၺႃးၽေးၵေႃႈၺႃးၽေးၼႃႇ 67 ၼႆႉ။ 67 76 ၼႆႉ လီၵူဝ် ယႃႇပေဢဝ် ယႃႇပေၸႂ်ႉလႃးလႃးၼႃႇ။ 084-591-4617 ဢၼ်ၼႆႉလီၶႃႈ လီ လီ ဢၼ်ၼႆႉလီ။ 17 ၼႆႉလီဝႃႈလီ 17 ၼႆႉ ပဵၼ်ၵူၼ်းၵႄႇၼႃႇ 17 ၼႆႉ ႁဵတ်းသင်ၵေႃႈ ၶႅမ်ႉၵူႈမဵဝ်း။ 17 71 ၼႆႉၼႃႇ လီၵႄႇ။ 082-892-8430 ၼေႃႈ ပေႃးဢမ်ႇမီးသုၼ်တႄႉ လီၵႄႇၼႆႉ ပေႃးဢမ်ႇမီးသုၼ်တႄႉ လီၵႄႇ။ မၼ်းမီး 40၊ 40 ၵေႃႈဢမ်ႇလီ၊ 03 ၵေႃႈဢမ်ႇလီၼႃႇ ဢဝ်ပႅတ်ႈႁႂ်ႈၼႃႇ။ မႂ်ႇသုင်ၶႃႈ။ 099-566-4659 ဢၼ်ၼႆႉ ၶႅမ်ႉမႃးၶႃႈ။ ၸၢႆးၵူဝ်ႇလႄး ၶႅမ်ႉမႃးၶႃႈၼႃႈ၊ ၶႅမ်ႉတႄႉတႄႉၼႃႈ။ 061-853-1577 ဢၼ်ၼႆႉမၼ်းလီၶႃႈ။ 81 ၵေႃႈဢမ်ႇလီ၊ 18 ၵေႃႈဢမ်ႇလီ၊ 31 ၵေႃႈဢမ်ႇလီ၊ 13 ၵေႃႈဢမ်ႇလီ။ ဢဝ်ပႅတ်ႈဢႃႈ ဢဝ်ပႅတ်ႈဢႃႈ မၼ်းလီၼႃႈ။ ယႃႇပေၸႂ်ႉ။ 18 ၼႆႉ ၺႃးပႅတ်ႉၺႃးလႅၼ်ၼႃႇ၊ ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း၊ ႁဝ်းႁဵတ်းလီ ပိူၼ်ႈဢမ်ႇလီ၊ ႁဝ်းလီတေႃႇပိူၼ်ႈ ပိူၼ်ႈဢမ်ႇလီတေႃႇႁဝ်းၼႃႇ။ 1331 1881 မၼ်းဢမ်ႇလီ။ 1331 တေႃးသယႂ်ႇၸႂ်ၵျၢမ်း တေႃးသယႂ်ႇၸႂ်လမ်ငၢႆႈၼႃႇ ဢမ်ႇလီ။ ၸၢႆးလၢဝ် ယိၼ်းၸူမ်းယဝ်ႉၶႃႈ ပေႃႈသြႃႇၶႃႈ။ ၸၢႆးလၢဝ်ၼႆႉ 0911744847။ ၸၢႆးလၢဝ်ၼႆႉ ၸိူင်ႉၼႆၵေႃႈလႆႈၼႃႇ၊ ၸၢႆးလၢဝ် ၸၢႆးလၢဝ် ၸိူင်ႉၼႆၵေႃႈလႆႈ လႄႈၼႃႇ။ ယိၼ်းၸူမ်းယဝ်ႉၶႃႈ ပေႃႈလုင်းသြႃႇၶႃႈ ယိၼ်းၸူမ်းယဝ်ႉၶႃႈ။ လၢႆးႁဵတ်းၵၢၼ် ၵႂႃႇမိူဝ်းၼႃႈၼႆႉ တေၶိုၼ်ႈႁႃႉ တေလူင်းႁႃႉ ပေႃႈသြႃႇႁဝ်းၶႃႈ ဝၼ်းၵျႃႇသပတေး။ ထူဝ်းမႃးတီႈမၢႆၽူင်းလုင်းသြႃႇ တေတူၺ်းပၼ် ထူဝ်းမႃးၼႃႇ 0987893568 ၼႃႇ၊ 0987893568 ၼႃႇ ထူဝ်းမႃးၼႃႇ တေတူၺ်းပၼ် ပေႇတၢင်ႇၵႃႇလႃႉသူၸဝ်ႈ လီဢမ်ႇလီ။ 0956827701 ဢမ်ႇလီၶႃႈ။ 01 ၵေႃႈဢမ်ႇလီ၊ 70 ၵေႃႈဢမ်ႇလီ၊ 27 ၵေႃႈဢမ်ႇလီ။ ဢၼ်ၼႆႉမၼ်းဢမ်ႇလီ ဢမ်ႇလီ ဢဝ်ပႅတ်ႈႁႄႉ။ 0925783913 ဢၼ်ၼႆႉဢမ်ႇလီ ဢၼ်ၼႆႉဢမ်ႇလီ ၸၢႆးၵူႇလေး ဢၼ်ၼႆႉဢမ်ႇလီ။ မၢႆၽူင်းဢမ်ႇလီၵေႃႈ ဢဝ်ပႅတ်ႈႁႄႉ။ 083577528 ဢလူဝ်ႇ လူဝ်ႇ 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 ဢူၺ်း ၵူၼ်းၵေႃႉၼႆႉတႄႉ ၵႆႉထူၼ်ႈၼႃႇၼႆႉ 7 မီးသၢမ်တူဝ်လႄႈ ၵႆႉထူၼ်ႈၼႃႇ။ ၵွႆးႁိုဝ် ၸိုဝ်ႈၼႆႉ ယိင်းသၢႆ ၼႃႇ သၢႆပၢင်းလႄႈ ဝဵင်းၵုၼ်ႁိင် သၢႆပၢင်လႄႈ ဝဵင်းၵုၼ်ႁိင် ဝဵင်းၵုၼ်ႁဵင် ၶႅမ်ႉဢႃႉ ၶႅမ်ႉဢႃႉၼႃႇ။ 7 ၼမ်ၼႆႉ ၵႆႉၵေႃႈ ၵႆႉၵၼ်ၵႃႈၼႆႉ ပေႃး 7 ၼမ်ၼႆႉ ၵႆႉၼႃႇ။ 7 ပွင်ႇဝႃႈၵႆႉ၊ 6 ပွင်ႇဝႃႈငၢႆႈ၊ 8 ပွင်ႇဝႃႈသထေးၼႃႇ။ ယူႇၸပ်းၵၼ်တႄႉ ဢမ်ႇလႆႈၵေႃႈၼႃႇ၊ 6 7 ၼႆႉ ဢမ်ႇလႆႈလႃးလႃးၵေႃႈ၊ 6 7 ၼႆႉ ယူႇၸွမ်းၵၼ်ဢမ်ႇလႆႈ။ 6 ၵေႃႈယူႇတီႈ 6 ၵေႃႈယူႇၵပ်း 6 ၵေႃႈယူႇၵပ်း 3 ၼႃႇ၊ 7 ၵေႃႈယူႇၵပ်း 8 ၸိူင်ႉၼၼ်ၵေႃႈ တႆးၵေႃႉၶဝ် တႆးဝၼ်း တႆးၵေႃႉၽႂ် တႆးၵေႃႉမၼ်းၵၼ်ၼႃႇ၊ ပိူၼ်ႈႁွင်ႉဝႃႈ ဝၼ်းထွၵ်ႈၵၼ် ဝၼ်းမႅၼ်ႈၵၼ်ၼႃႇ။ ပေႃးမၼ်းမႅၼ်ႈၵၼ်ၵေႃႈ ယူႇၸွမ်းၵၼ်လႆႈ၊ ပေႃးဢမ်ႇမႅၼ်ႈၵၼ်ၵေႃႈ ယူႇၸွမ်းၵၼ်ၵေႃႈ ဢမ်ႇလႆႈၵေႃႈ ၼႃႇ။ မိူၼ်ဝၼ်းၵူၼ်းၼႃႇ ဝၼ်းၼွင်ႉမႅၼ်ႈၵၼ်ၼႃႇ၊ ပေႃးဝၼ်းမႅၼ်ႈၵၼ်ၼႆ ႁၼ်ၼႃႈၵၼ်ၵေႃႈ ႁၵ်ႉၵၼ်ၼႃႇ၊ ပေႃးဝၼ်းဢမ်ႇမႅၼ်ႈၵၼ်ၼႆ ၸင်းၵၼ်ၼႃႇ၊ ႁၼ်ၼႃႈၵေႃႈ ၸင်းဢႃႉၼႃႇ။ ႁဝ်းတႄႉ ႁဝ်းယွၼ်းႁႂ်ႈမီးဝၼ်းႁၵ်ႉလၢႆလၢႆဢႃႉ၊ ဝၼ်းၸင်းတႄႉ ဢမ်ႇၶႂ်ႈလႆႈဢႃႉ၊ ၶႂ်ႈလႆႈဝၼ်းႁၵ်ႉဢႃႉ။ ႁၵ်ႉသူၵူႈၵေႃႉ ႁၵ်ႉသူၵူႈၵေႃႉၵူႈၵူၼ်း ႁၵ်ႉသူၵူႈၵေႃႉၵေႃႉ။ 0995664173။ ၸၢႆးၵူႇလေး ဢၼ်ၼႆႉ 73 ၼႆႉ ဢမ်ႇလႆႈၵူၺ်း၊ ၸၢႆးၵူႇလေး 73 ၼႆႉ ၺႃးၵႃးၽႃႇ လူတ်ႉၽႃႇ၊ ပေႃးၵႂႃႇႁူင်းယႃၵေႃႈ သြႃႇဝုၼ်ႇၶဝ်ဢဝ်မိတ်ႈၽႃႇ သြႃႇမႃႉၶဝ်ဢဝ်မိတ်ႈၽႃႇၼႃႇ။ မၼ်းဢမ်ႇလီ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၼႃႇ။ 73 37 ၼႆႉ ယႃႇပေၸႂ်ႉၼႃႇ။ တူၺ်းတူဝ်ၵၼၢၼ်းၼႆႉၼႃႇ၊ တူၺ်းတူဝ်ၼပ်ႉၼႃႇ၊ တူၺ်းမၢႆၸၢၵ်ႈလၢတ်ႈ၊ တူၺ်းမၢႆၽူင်း၊ တူၺ်းပိူဝ်းထူဝ်းရသပ်း၊ တူၺ်းမၢႆယေးငိုၼ်းၼႃႇ၊ တူၺ်းႁင်းၽႂ်မၼ်း။ မၢႆယေးငိုၼ်းၼႆႉၵေႃႈ ပဵၼ်လႆႈတႃႇသေႇ၊ ၽႂ်ၶႂ်ႈပဵၼ်ၸိူင်ႉႁိုဝ်ၵေႃႈ ပဵၼ်လႆႈ ပိူၼ်ႈဝႃႈႁင်း။ ပေႃးမၼ်းလီၵေႃႈၸႂ်ႉ၊ ပေႃးဢမ်ႇလီၵေႃႈ ပဵၼ်ႁႂ်ႈၼႃႇ၊ လႅၵ်ႈႁႂ်ႈၼႃႇ၊ လႅၵ်ႈႁႂ်ႈ။ မၢႆၽူင်းၵေႃႈ ၸႂ်ႉဢၼ်လီမၼ်း၊ ပေႃးမၼ်းလီၵေႃႈ ၸႂ်ႉၵႂႃႇ၊ ပေႃးမၼ်းဢမ်ႇလီၵေႃႈ ဢဝ်ပႅတ်ႈႁႂ်ႈ ဢဝ်ၵေႃႈ သိုဝ်ႉမႂ်ႇၼႃႇ။ ပိူၼ်ႈဝႃႈသင်ၵူၺ်းၼႃႇ၊ ယႃႇပေၵူဝ်ပိူၼ်ႈဝႃႈၼႃႇ၊ ယႃႇပေဝႃႈ ၵူဝ်ပိူၼ်ႈႁူႉၸၵ်းႁႃႉ ၵူဝ်ပိူၼ်ႈႁၼ်ႁႃႉၼႆ ယႃႇပေဝႃႈလႃးလႃး။ မိူဝ်ႈလဵဝ်ၼႆႉ ၶိုၼ်ႈယႂ်ႇမႂ်ႇသုင်ၼႃႇ၊ ၼိုင်ႈဝူင်ႈၵူၺ်း 7 ဝၼ်းၼႆႉ ႁူႉမူတ်းဢႃႉ။ ပေႃး 7 ဝၼ်းၼႆႉ ၽႂ်လႂ်ၸႂ်ႉဝိူဝ်းႁင်ၼႆႉ ႁူႉမူတ်းဢႃႉ၊ ၽႂ်လႂ်ၸႂ်ႉၼမ်ႇပၢတ်ႈႁင် ႁူႉမူတ်းဢႃႉ၊ ၽႂ်လႂ်ၸႂ်ႉတူဝ်ၼပ်ႉႁင် ႁူႉမူတ်းဢႃႉ။ ၼိုင်ႈဝူင်ႈ ၼိုင်ႈဝူင်ႈၼႆႉ ပေႃးဝႃႈမၼ်းမီးလၢႆး မၼ်းမီးၾဵတ်ႉပုၵ်ႉၼႃႇ ဢဝ်လူင်းလၢႆး ဢဝ်လူင်းၾဵတ်ႉပုၵ်ႉ ႁူႉၵမ်းလဵဝ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးသူၸဝ်ႈမီးမၢႆၽူင်းလီၵေႃႈ ၸႂ်ႉၵႂႃႇ၊ ပေႃးမၼ်းဢမ်ႇလီၵေႃႈ ယႃႇပေၸႂ်ႉၼႃႇ။ ဝိူဝ်းၸိူင်ႉႁိုဝ်တေလီၶႃႈ။ ၼႆၵႃႈ ၸိူင်ႉထၢမ်ၸိူင်ႉၼႆၵႃႈ ၵႄႈၼၼ်ႉၼႆႉ 8789 8289 87899 82899 87896965 8789696 8289665 8289696 ၼႃႇ ၸိုဝ်ႈၸိူင်ႉၼၼ်ၼႃႇ။ ၵေႃႉၼႆႉယူႇမိူင်းလႂ် ထၢမ်ဝႃႈ မၢႆၽူင်းၸိူင်ႉႁိုဝ်လီၶႃႈၼႆ။ ပေႃးၶႂ်ႈလႆႈဢၼ်လီလီၵေႃႈ ၸႂ်ႉဢၼ်လီလီမၼ်းၼႃႇ တေလႆႈမီးငိုၼ်းၼမ်။ 099-184-8983 ၼႃႇ။ 18 တႄႉ ဢမ်ႇလီၶႃႈ၊ ယႃႇပေၸႂ်ႉ 18၊ 1881 ၼႆႉ ဢမ်ႇလီ။ 0876559351 ဢၼ်ၼႆႉ မၼ်းမီး 76။ 7667 ၼႆႉ မၼ်းလီၶႃႈ။ 76 ၼႆႉ 7667 ၼႆႉၼႃႇ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းပဵၼ်ၵေႃႈပဵၼ်၊ ဢမ်ႇတၼ်းသုမ်းၵေႃႈသုမ်းၼႃႇ။ တၢင်ႇယိၼ်းၼႆႉ မိူဝ်ႈပူၼ်ႉမႃး 2-3 ဝၼ်းၼႆႉ လွၼ်ႉတႆး ယႃႇတူၵ်းတိုၵ်းတၢႆၼၼ်ႉၼႃႇ၊ ယႃႇတူၵ်းတိုၵ်းတၢႆၼႃႇ၊ ပေႃးဝႃႈ မၼ်းသင်ထုၵ်ႇႁႂ်ႈတၢႆၼႃႇ။ ပေႃးမီး 76 ၼႆႉ တၢႆ၊ ဢမ်ႇတၼ်းတၢႆၵေႃႈတၢႆ။ 7667 ၼႆႉ ဢမ်ႇတၼ်းတၢႆၵေႃႈတၢႆၼႃႇ။ ဢဝ်ထိုမ်ႈပႅတ်ႈႁႂ်ႈၼႃႇ၊ ယႃႇပေၸႂ်ႉၼႃႇ၊ ယႃႇပေပၼ်ပိူၼ်ႈ။ ပေႃးပၼ်ပိူၼ်ႈၼႆ ဝူတ်ႈယႂ်ႇ။ ႁဝ်းဢမ်ႇႁူႉ၊ ႁဝ်းႁူႉဝႃႈ မၼ်းဢမ်ႇလီဢႃႈ၊ ႁဝ်းၸင်ႇပၼ်ပိူၼ်ႈ၊ ၵူၼ်းဢမ်ႇႁူႉၸႂ်ႉပိူၼ်ႈၼႆ ႁဝ်းၵေႃႈလႆႈဝူတ်ႈမၼ်းၼႃႇ၊ လႆႈဝူတ်ႈမၼ်းၼႃႇ။ ဝူတ်ႈၼႆႉ လီၵူဝ်လိူဝ်ပိူၼ်ႈဢႃႈ။ ၼႂ်းၵမ်ႇၽႃႇၼႆႉ ႁႅင်းယႂ်ႇလိူဝ်ပိူၼ်ႈၼႆႉ ပဵၼ်ဝူတ်ႈၼႃႇ၊ ဝူတ်ႈၼႆႉ ႁႅင်းယႂ်ႇလိူဝ်ပိူၼ်ႈ။ ၵႂႃႇထၢမ်တူၺ်းလူး၊ ၼႂ်းၵမ်ႇၽႃႇၼႆႉ ႁႅင်းလိူဝ်ပိူၼ်ႈ၊ ဝူတ်ႈၼႆႉ ႁႅင်းယႂ်ႇလိူဝ်ပိူၼ်ႈ။ ပေႃးၵေႃႇဝူတ်ႈဝႆႉ လႆႈၶၢမ်ႇဝူတ်ႈ။ 0944910 ဢၼ်ၼႆႉ ဢမ်ႇလီ၊ ဢမ်ႇလီၶႃႈ။ 0945672 ဢၼ်ၼႆႉၵေႃႈ ဢမ်ႇလီ။ 840၊ 67 ၵေႃႈ ဢမ်ႇလီ၊ 72 ၵေႃႈ ဢမ်ႇလီ။ ယူႇဝဵင်းတၢင်ႉယၢၼ်းၶႃႈဢေႃႈ။ ဢေႃႈ ယူႇဝဵင်းတၢင်ႉယၢၼ်း။ ၼၼ်ႉၵေႃႈ သူၸဝ်ႈယူႇတၢင်ႉယၢၼ်းၵေႃႈ သိုဝ်ႉမၢႆၽူင်းဢၼ်လီလီၼႃႇ။ တႅမ်ႈဝႆႉၼႃႇ၊ 8789 ၼႃႇ၊ 87899 ၼႃႇ၊ တႅမ်ႈဝႆႉ၊ တႅမ်ႈႁႂ်ႈၵႂႃႇသိုဝ်ႉၼႃႇ။ ပေႃးသိုဝ်ႉၸိူင်ႉၼႆၼႆႉ ပဵၼ်သထေး။ ၵႂႃႇသိုဝ်ႉမိူင်းလႂ်ၵေႃႈလႆႈ၊ ၵႂႃႇသိုဝ်ႉယၢင်ႇၵုင်ႇၵေႃႈလႆႈ၊ ၵႂႃႇသိုဝ်ႉမၼ်းတလေးၵေႃႈလႆႈ၊ ၵႂႃႇသိုဝ်ႉတွင်ႇၵျီးၵေႃႈလႆႈၼႃႇ၊ ၵႂႃႇသိုဝ်ႉၼႂ်းမိူင်းလူင်။ ပေႃးသူသိုဝ်ႉမိူင်းဢွၼ်ႇမိူင်းဢိတ်းၼႆႉ ပဵၼ်ပိူဝ်ႇထမ်ႇမတႃႇ ထမ်ႇမတႃႇၼၼ်ႉၼႃႇ၊ ယူဝ်းယူဝ်းၼႃႇ၊ ၵႂၢမ်းမိူင်းႁဝ်းဝႃႈ ယူဝ်းယူဝ်းၼႃႇ။ ပေႃးၶႂ်ႈလႆႈဢၼ်လီ ၼူၵႂႃႇမိူင်းလူင်ပုၼ်ႉၼေႃႈ။ ဢၼ်လီ ဢၼ်ၶႅမ်ႉ ဢၼ်ၵျႃႉ မီးၼႂ်းမိူင်းလူင်။ ၵႂႃႇသိုဝ်ႉမႃး ႁႂ်ႈမႃးၸႂ်ႉၼႃႇ၊ ၵႂႃႇသိုဝ်ႉမၢႆၽူင်းဢၼ်လီ ဢၼ်လီမႃးၸႂ်ႉၼႃႇ။ ပေႃးၶႂ်ႈပွၵ်ႈထီႇသမ်ႉ 935 936 539 639 6399 5399 9399 ၸိူဝ်းၼႆႉ ပေႃးၶႂ်ႈပွၵ်ႈထီႇ သိုဝ်ႉၸိူင်ႉၼႆမႃးၸႂ်ႉၼႃႇ။ ပေႃးၶႂ်ႈမီးပိၺ်ႇၺႃႇၵေႃႈ ပေႃးၶႂ်ႈမီးပိၺ်ႇၺႃႇၵေႃႈ 159 154 145 514 ၸိူဝ်းၼႆႉ မီးပိၺ်ႇၺႃႇၼႃႇ။ 084 ဢေႈ ဢမ်ႇၸႂ်ႈ ၵၼ်ႇတေႃးၶႃႈ။ 0894317915။ ဢၼ်ၼႆႉမၼ်းလီၶႃႈ၊ မၼ်းမီး 31 ဢႃႈ၊ 31 13 ၼႆႉမၼ်းလီၼႃႇ၊ 31 ၵေႃႈလီ၊ 31 ၵေႃႈဢမ်ႇလီ၊ 13 ၵေႃႈဢမ်ႇလီ။ ၸႂ်မႆႈၸႂ်ႁွၼ်ႉ ၸႂ်လမ်ငၢႆႈ တေႃးသယႂ်ႇ ၸႂ်ပိတ်းၸႂ်ၵျၢမ်း မၼ်းမီးလၢပ်ႈၶႃႈ၊ မၼ်းမီးလၢပ်ႈ။ 1331 ၼႆႉ မၼ်းမီးလၢပ်ႈၼႃႇ၊ လၢပ်ႈမီး။ 064 064 ယဝ်ႉၵေႃႈ 919 6902။ လီၶႃႈ လီ လီ။ 02 ၼႆႉ ငိုၼ်းႁူဝ်၊ သွင်ၼႆႉ ပွင်ႇဝႃႈ တၢင်းႁၵ်ႉ၊ သွင်ၼႆႉ ပွင်ႇဝႃႈ မဵတ်ႉတႃႇ၊ သွင်ၼႆႉ ပွင်ႇဝႃႈ ငိုၼ်း၊ သွင်ၼႆႉ ပွင်ႇဝႃႈ တွင်းၼႃႇ။ ပေႃးဝႃႈ ပေႃးမီး 02 20 ၼႆႉ မၼ်းလူႉမူတ်းဢႃႈ။ ဢၼ်ဝႃႈမႃးၼႆႉ တွင်းၵေႃႈဢမ်ႇတွင်းဢႃႈ၊ ငိုၼ်းၵေႃႈဢမ်ႇမီးဢႃႈ၊ မဵတ်ႉတႃႇၵေႃႈဢမ်ႇမီးဢႃႈၼႃႇ။ ပေႃးသုၼ်ၼႆႉ ပေႃးၵႂႃႇၸပ်းၽင်ၵေႃႈ ဢၼ်ၼၼ်ႉလႅဝ်မူတ်းဢႃႈ။ သုၼ်ၼႆႉ ပဵၼ်ၸိူဝ်ႉယေႃးၵႃႇ၊ သုၼ်ၼႆႉ ပဵၼ်ၸိူဝ်ႉယေႃးၵႃႇ။ ၵွပ်ႈပိူဝ်ႈၸိူင်ႉၼၼ် ယႃႇႁႂ်ႈမီးသုၼ်။ ပေႃးသူၸဝ်ႈၵႂႃႇသိုဝ်ႉမၢႆၽူင်းၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ဢူဝ်ႇၶေႇ မၼ်းမီး 1 ၸူဝ်ႈမူင်းယဝ်ႉၼႆႉ ထၢႆႇမႃးၼႆႉ ႁဝ်းလၢတ်ႈတေႃႇၵၼ်ၼႆႉ 1 ၸူဝ်ႈမူင်းတဵမ်ဢႃႈ။ ၵႃႈၼႆႉၵွၼ်ႇ မၼ်းတေယၢဝ်းပူၼ်ႉၵႂႃႇ။ မိူဝ်ႈၽုၵ်ႈ မိူဝ်ႈႁိုဝ်းၵေႃႈ ဢုပ်ႇၵၼ်ထႅင်ႈၼႃႇ၊ ဢုပ်ႇၵၼ်ၵႂႃႇ ၵူႈဝၼ်း ၵူႈဝၼ်းၼႃႇ။ မိူဝ်ႈၼႆႉတႄႉ ယွၼ်းဢၶႂၢင်ႉ ၵိုတ်းလိုဝ်ႈတီႈၼႆႈၵွၼ်ႇ။ ပေႃႈမႄႈပီႈၼွင်ႉႁဝ်းၶဝ် တႆးၵေႃႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ လုင်းသြႃႇၶူးမိူင်းလီ ဝႆႈၼပ်ႉထိုဝ်သူၸဝ်ႈၵူႈၵေႃႉ ႁၵ်ႉသူၸဝ်ႈၵူႈၵေႃႉ ယွၼ်းသူးႁႂ်ႈသူၸဝ်ႈၵူႈၵေႃႉၵူႈၵူၼ်း ၶိုၼ်ႈပဵၼ်သထေးလူင် ၸႂ်ႉမၢႆၽူင်းလီ ၸႂ်ႉမၢႆၸၢၵ်ႈလၢတ်ႈလီ တင်ႈတႄႇပီၼႆႉၵႂႃႇ ဝၼ်းတၢင်းမိူဝ်းၼႃႈ ႁႂ်ႈသူၸဝ်ႈပဵၼ်သထေးလူင် ႁႂ်ႈယူႇလီၵိၼ်ဝၢၼ် လွတ်ႈၽေးလွတ်ႈလၢၼ်ႇ ၽေးၵၢင်းယၢၼ်ၵၢင်း ႁဵတ်းၵၢၼ်ႁဵတ်းငၢၼ်းသင်ၵေႃႈ ဢွင်ႇၵူႈမဵဝ်း ႁႂ်ႈလႆႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈလႆႈပဵၼ်မႄႈလဵင်ႉပိူၼ်ႈ ႁႂ်ႈလႆႈပဵၼ်ႁူဝ်ၼႃႈပိူၼ်ႈ ႁႂ်ႈလႆႈပဵၼ်ၽူႈၼမ်းပိူၼ်ႈ ႁႂ်ႈမီးၵၢမ်ႇလီ ၵုသူဝ်ႇလီ ပႃႇရမီႇလီ ႁႂ်ႈမီးမဵတ်ႉတႃႇလီ ႁႂ်ႈမီးပိင်ႇၺႃႇလီ ႁႂ်ႈလၢတ်ႈလီ ႁႂ်ႈႁဵတ်းလီ ႁႂ်ႈဝူၼ်ႉလီ ႁႂ်ႈႁႃပိင်ႇၺႃႇတၢင်းႁူႉသႂ်ႇတူဝ်ၵူႈဝၼ်းၵူႈဝၼ်း ယႃႇပေယူႇလၢႆ ယႃႇပေၶၢၼ်ႉ ႁဵတ်းၵၢၼ်ၼမ်ၼမ် လူဝ်ႇလႆႈၵႆႉ ႁဵတ်းၵေႃႉၵူၼ်းလီ ႁႃပိင်ႇၺႃႇ ႁႃတၢင်းႁူႉ မႃးသႂ်ႇတူဝ်ၵဝ်ႇၵူႈဝၼ်းၵူႈဝၼ်း ႁႂ်ႈတႆးႁဝ်းလႆႈၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းပိူင်းသႂ် ပဵၼ်ၶုၼ်ပဵၼ်ၸဝ်ႈ ပဵၼ်သထေးလူင် ၼႂ်းၵႃႈၼႃႈၼႆႉ ႁႂ်ႈလႆႈလီသေဢွၼ်တွၼ်းသေၵဝ်ႇ ၵူႈၵေႃႉၵူႈၵူၼ်း ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇသြႃႇသမႃး ၵုင်ႇပေႃႈၵုင်ႇမႄႈ ၵုင်ႇၸဝ်ႈထွတ်ႈၸဝ်ႈမျၢတ်ႈ ၵုင်ႇၶုၼ်ၽီၼၢင်းၽီ ၵုင်ႇၶုၼ်ၽီၶုၼ်သၢင်ၶဝ်ၸဝ်ႈ ၸႂ်ႉမႃးၸွႆႈပီႈၼွင်ႉၸိူဝ်ႉၶိူဝ်း ၸိုင်ႈတႆးႁဝ်း ဢၼ်လႆႈတူၺ်းလုင်းသြႃႇမိူင်းလီလၢတ်ႈယူႇၼႆႉ ၵူႈၵေႃႉၵူႈၵူၼ်း တင်းၵမ်ႇၽႃႇ ႁႂ်ႈၶိုၼ်ႈယႂ်ႇမႂ်ႇသုင် ပဵင်းၶိုတ်းၵမ်ႇၽႃႇသေၵမ်းၶႃႈ။ သႃႇထု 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 မႂ်ႇသုင်ၶႃႈ မႂ်ႇသုင်ၶႃႈ။